ၼမေႃး တသ်သ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်သ။ ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 11 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈယူႇ 14 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်း ႁဝ်းလႆႈမႃး ပွၵ်ႈၵမ်းၼႆႉၼႆႉ ႁဝ်းလႆႈမႃးပိုတ်ႇပၢင်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉ ပွၵ်ႈၵမ်းထူၼ်ႈသၢမ် တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ဢဝ်တင်ႈတႄႇဝၼ်းထီႉ 1 မႃး တေႃႇထိုင်ဝၼ်းထီႉ 11 ၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ၵူႈၸိူဝ်ႉၵူႈလွင်ႈၵူႈၽၢႆႇ လႆႈၽွမ်ႉသဵင်ပဵင်းပၢၵ်ႇၵၼ်ယဝ်ႉၼႆလႄႈ လႆႈမႃးပဵၼ်ပၢင်တြႃးၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ။ ၸုမ်းၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ ဢွၼ်ၵၼ်ႁဵတ်းၵျၢင်ႉတိုဝ်းၵမ်တြႃး ႁတ်းႁတ်းႁၢၼ်ႁၢၼ် ႁင်းၽႂ်ႁင်းမၼ်း။ လိူဝ်သေၼၼ်ႉမႃးၼႆႉ ၸုမ်းယေႃးၵီႇ ယိင်းယေႃးၵီႇၸၢႆးႁဝ်းၶဝ်ၼႆႉၵေႃႈ ဢွၼ်ၵၼ်ႁဵတ်းၵျၢင်ႉတိုဝ်းၵမ်တြႃး။ လိူဝ်သေၼၼ်ႉၼႆႉ ဝေႇယႃႇဝိၸႃးၶဝ်ၼႆႉၵေႃႈ ဢွၼ်ၵၼ်ၸွႆႈထႅမ်ႁႅင်းသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼင်ႇဢၼ်ႁႅင်းဢၼ်ႁဝ်းတေလႆႈၵျၢင်ႉတိုဝ်းၵမ်တြႃးၼႆႉၵေႃႈ သင်ဝႃႈပေႃးဢမ်ႇမီးဝေႇယႃႇဝိၸႃး တႃႇတေၸွႆႈထႅမ် ၸွႆႈပတ်ႉၸယသီႇပိူင်သီႇပႃးၼႆႉၵေႃႈ တေလႆႈဝႃႈမၼ်းဢွင်ႇ မၼ်းတဵမ်ထူၼ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းပၢင်တြႃးၵမ်းၼႆႉၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ။ ၼင်ႇႁိုဝ်လႄႈႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၼၼ်ႉ ၼင်ႇႁိုဝ်လႄႈႁဝ်းတေဢမ်ႇလူင်တူဝ်လိုမ်းၶိင်း။ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉၵေႃႈ ၵွပ်ႈပိူဝ်ႈႁဝ်းတေလႆႈမႃးၽိုၵ်းဢဝ်ၶူးလၢႆး မႃးၵျၢင်ႉတိုဝ်းၵမ် မၢင်ၽူႈမၢင်ၵေႃႉၼႆႉၵေႃႈ ဢမ်ႇပႆႇယၢမ်ႈႁဵတ်းၼႆႉၵေႃႈ ဢၼ်ၼႆႉ ဢမ်ႇပႆႇလႆႈၵျၢင်ႉတိုဝ်းၵမ်မႃး။ ၵူၺ်းၵႃႈ မၢင်ၸဝ်ႈ မၢင်ၽူႈမၢင်ၵေႃႉၼႆႉၵေႃႈ ဢမ်ႇလႆႈႁဵတ်းတႄႉတႄႉၼၼ်ႉၼႃႇၼေႃႈ။ မႃးဝၼ်းၼိုင်ႈသွင်ဝၼ်းၼႆႉ ပွၵ်ႈၵႂႃႇ ဢၼ်တေလႆႈမႃးၶဝ်ႈ ၼႂ်းပၢင်ၵျၢင်ႉတိုဝ်းၵမ်တြႃး ၼႂ်း 11 ဝၼ်းၼႆႉၼႆႉၵေႃႈ ႁဝ်းဢမ်ႇလႆႈႁဵတ်းၵၼ်တႄႉတႄႉ။ ၵမ်းၼႆႉၵေႃႈ ဢွၼ်ၵၼ်မႃးႁဵတ်း ၸိမ်းတူၺ်း ဢယသႃႇမၼ်း ၽေးရဝႃႇၼ ၶူဝ်မႃးၼႆႉၵေႃႈ ႁဝ်းၵေႃႈႁူႉၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းႁဝ်းၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းၵႂႃႇသိုပ်ႇၵျၢင်ႉတိုဝ်းၵမ်ၵႂႃႇထႅင်ႈ။ ဢမ်ႇၸႂ်ႈဝႃႈ ႁဝ်းမႃးႁဵတ်းတီႈၼႆႈယဝ်ႉၼႆၵေႃႈ ပေႃးပွၵ်ႈၵႂႃႇၵေႃႈ ႁဝ်းဢမ်ႇႁဵတ်းၵေႃႈ ၵူဝ်ပေႃးၶၢဝ်းယၢမ်းႁဝ်းတေမႃးၵျၢင်ႉတိုဝ်းၵမ်ထႅင်ႈၼႆၵေႃႈ ၵူဝ်မၼ်းထိုင်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉ မိူၼ်ၼင်ႇႁဝ်းမႃးၽိုၵ်းဝႆႉ ၵူၺ်းၵႃႈ ႁဝ်းယူႇႁင်းၵူၺ်းၼႆတႄႉ ဢဝ်ၸႂ်ႁဝ်းဝႃႈၼႃႇ။ ဢၼ်ၼႆႉ ႁဝ်းမႃးၽိုၵ်းယူႇႁိူဝ်းလမ်းလဵဝ်ၵၼ်၊ ပိူၼ်ႈယူႇၸိူင်ႉၵေႃႈ ႁဝ်းယူႇလႆႈ၊ ပိူၼ်ႈၼင်ႈၸိူင်ႉၵေႃႈ ႁဝ်းၼင်ႈလႆႈ၊ ပိူၼ်ႈၵိၼ်ၸိူင်ႉ ႁဝ်းၵိၼ်လႆႈ၊ ပိူၼ်ႈယိူၼ်ႉလႆႈၸိူင်ႉၵေႃႈ ႁဝ်းယိူၼ်ႉလႆႈၼႆ။ မၢင်တၵႃႇႁဝ်းၶဝ် မၢင်ၵေႃႉၵေႃႈ ပေႃးဢမ်ႇၶႂ်ႈပွၵ်ႈၵေႃႈ ပေႃးၶႂ်ႈႁႆႈၼင်ႇၵဝ်ႇၼေႃႈ။ ၶၢဝ်းယၢမ်းၼႆႉ ပေႉဝႆးၵၼ်ၼႆၵေႃႈ ဢမ်ႇႁူႉၼႆ ႁဝ်းၵေႃႈ ႁၢင်ႈႁႅၼ်းမႃးတႄႉတႄႉၼၼ်ႉၼႃႇ၊ ထိုင်တီႈမႃးၼင်ႈတႄႉ ၵမ်းလဵဝ်ၵူၺ်းၼႃႇ ၼႆ ပေႃးယဝ်ႉၼႃႇ 11 ဝၼ်းၼႆႉ။ မၢင်ၵေႃႉၵေႃႈ ယင်းဢမ်ႇၶႂ်ႈပွၵ်ႈဝႃႈၼႆ ပေႃးႁႆႈၵေႃႈမီးၼႃႇၼေႃႈ။ ပီႇတိၼႂ်းတြႃးၼႆႉၵေႃႈ ဢမ်ႇငၢႆႈငၢႆႈ။ ၵူၺ်းၵႃႈ မၢင်ၵေႃႉၼႆႉ ပေႃးၶႂ်ႈႁႆႈဢႃႈ မၼ်းတေထိုင်ၶၢဝ်းယၢမ်းလႂ် ဝၼ်းမၼ်းၼႆႉ ပေႃးမွင်းဝႆႉ ၸဝ်ႈဢမ်ႇၸဝ်ႈၶဝ် ပေႃးၼႅတ်ႈပွၵ်ႈၼႆၵေႃႈမီးဢႃႈ။ ၵူၼ်းႁဝ်း ဝႃႇသၼႃႇဢမ်ႇမိူၼ်ၵၼ်ၼႃႇၼေႃႈ။ မၢင်ၵေႃႉၼႆႉ ပႂ်ႉၶၢဝ်းယၢမ်းမၼ်းတေသဵင်ႈမိူဝ်ႈလႂ် သုတ်းမိူဝ်ႈလႂ် ၶႂ်ႈပွၵ်ႈၼႃႇဝႃႈၼႆၵေႃႈမီးၼႃႇ။ မၢင်ၵေႃႉသမ်ႉဝႃႈ ဢလူဝ်း ၶၢဝ်းယၢမ်းၼႆႉ ပေႉဝႆးပေႉၸဵဝ်းၼႆၼႆႉ ပေႃးတေပိၵ်ႉပၢင်တြႃးလူးၼႆ ထႅင်ႈဝၼ်းသွင်ဝၼ်းၼႆႉၵေႃႈ ၸႂ်ပေႃးဢမ်ႇလီ ဢမ်ႇမူၼ်ႈပျေႃႇႁေလႃႈၼႆႉ ပေႃးၶႂ်ႈႁႆႈၶႂ်ႈႁွင်ႉ ပေႃးႁႆႈပေႃးႁွင်ႉၵေႃႈမီးလူးၼႆ။ ၵေႃႈပဵၼ်ၸိူင်ႉၵေႃႈယဝ်ႉယႃႇ ႁဝ်းၵေႃႈပဵၼ်တီႈဢွင်ႈတီႈပိုတ်ႇ ပၢင်တြႃးယဝ်ႉၼႆလႄႈ ၵေႃႈယႃႇပေလူင် ယႃႇပေလိုမ်းၼၼ်ႉၼႃႇ။ ႁဝ်းၵႆႉၵႆႉလူဝ်ႇမႃးသူႇမႃးၸႂ်ၵၼ် လူဝ်ႇမႃးပၼ်ဝႃႇပၼ်ႁႅင်းၵၼ် ၵွပ်ႈပိူဝ်ႈ မၼ်းငၢႆႈငၢႆႈၼၼ်ႉၼႃႇၼေႃႈ။ တၵႃႇႁဝ်းၶဝ်ၵေႃႈ ပေႃးၶိင်ႇမီးၶိင်ႇမီးၶၢဝ်းမီးယၢမ်းၼႆၵေႃႈ ဢမ်ႇၸႂ်ႈဝႃႈ ပီၼိုင်ႈၼိုင်ႈပွၵ်ႈ ႁဝ်းတေလႆႈထူပ်းၵၼ် ဢမ်ႇၸႂ်ႈၼႃႇ။ တေလႆႈထူပ်းၵၼ်ၵူႈဝူင်ႈ တေလႆႈထူပ်းၵၼ်ၵူႈလိူၼ် တေလႆႈထူပ်းၵၼ်ၵူႈပီ။ မၼ်းယူႇၵႆၵၼ်သေတႃႉၼႆၵေႃႈ ၸႂ်မၼ်းၵေႃႈ ပေႃးႁဝ်းႁဵတ်းၵၢၼ်တြႃးၼႆၵေႃႈ ပွင်ႇဝႃႈႁဝ်းယူႇၸမ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ပၢင်တြႃးဢၼ်ႁဝ်းတေလႆႈမႃးပဵၼ်ၼႆၵေႃႈ မၼ်းဢမ်ႇၸႂ်ႈတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ဢၼ်ဝတ်ႉဝႃးၽႃသိူဝ်ႁဝ်းၼႆၵေႃႈ ၵွပ်ႈပိူဝ်ႈမိူဝ်ႈပူၼ်ႉမႃးတႄႉၵေႃႈ လၢႆၸိူဝ်ႉလၢႆလွင်ႈ ႁဝ်းဢၢင်ႈတေပိုတ်ႇလၢႆပွၵ်ႈလၢႆၵမ်းၼႆၵေႃႈ မၼ်းဢမ်ႇပဵၼ်ဢၼ်ပိုတ်ႇၵႂႃႇ။ ၵွပ်ႈပိူဝ်ႈယေႃးၵႃႇ တၢင်းၸဵပ်းတၢင်းမႆႈ ဢၼ်တီႈမၼ်းပဵၼ်မႃးၼၼ်ႉ လႄႈပိူင်ၼိုင်ႈ။ သွင်မႃးၼႆ ဝၢၼ်ႈမိူင်းၵေႃႈ မၼ်းဢမ်ႇၵတ်းယဵၼ်ၼႆ သၢမ်မႃး လၢႆၸိူဝ်ႉလၢႆလွင်ႈ မၼ်းႁဵတ်းတီႈႁဵတ်းႁဝ်း ဢမ်ႇပေႃးသၢင်ႇထုၵ်ႇၵႃႈတေလႆႈပိုတ်ႇပၢင်တြႃးလႆႈတႄႉတႄႉ။ ၵွပ်ႈပိူဝ်ႈၼႂ်းပီၼႆႉၵေႃႈ မၼ်းပဵၼ်ဢၼ်သၢင်ႇထုၵ်ႇ ပဵၼ်တီႈဢၼ် ၶႅမ်ႉလႅပ်ႈတႄႉတႄႉလႄႈ ႁဝ်းၸင်ႇတေလႆႈပိုတ်ႇပၢင်တြႃးၼႆႉၼႃႇ။ ၵွပ်ႈပိူဝ်ႈၼၼ် ၽွၼ်းလီဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉၵေႃႈ ၼိုင်ႈ ပုၼ်ႈတႃႇတူဝ်ႁဝ်း ဢၼ်ႁဝ်းလႆႈမႃးႁဵတ်းဝေႇယႃႇဝိတ်ႉၸ လႆႈမႃးလူႇတႃႇၼၸႃႇၵ ၼႆႉၵေႃႈ ပဵၼ်ႁဝ်းလႆႈလူႇဢၼ်ထွတ်ႈဢၼ်မျၢတ်ႈတႄႉ။ မိူၼ်ၼင်ႇႁဝ်းမီးၸိူဝ်ႉၽၼ်းလီယဝ်ႉၼႆၵေႃႈ ႁဝ်းဝၢၼ်ႇယႃႈၼႃးလီလီဢႃႈ။ ၵွပ်ႈပိူဝ်ႈသင်ၼႃႇ မိူၼ်ၼင်ႇ တၵႃႇႁဝ်းၶဝ်ႁၼ်ၼႃႇ ဢၼ်ၵူၼ်းလူႇမၼ်းၵေႃႈလႆႈထူပ်းဢႃႈ ဢၼ်ၵူၼ်းလႆႈႁဵတ်းၵျၢင်ႉတိုဝ်းၵမ်မၼ်းၵေႃႈထူပ်းဢႃႈ ယဝ်ႉၵေႃႈ ၵူၼ်းလႆႈႁဵတ်းဝေႇယႃႇဝိတ်ႉၸမၼ်းၵေႃႈႁၼ်လီဢႃႈ။ ႁဝ်းႁဵတ်းဝေႇယႃႇဝိတ်ႉၸ ႁဝ်းလႆႈမႃးလူႇၶဝ်ႈသွမ်းၽၵ်းသွမ်း ႁဝ်းလႆႈမႃးလူႇၸႃႇၵ မၢင်ၵေႃႉဢမ်ႇမီးငိုၼ်းၼႆၵေႃႈ ဢဝ်တူဝ်ၸဝ်ႈၵဝ်ႇႁဵတ်း မၢင်ၵေႃႉမီးငိုၼ်းၵေႃႈ ဢဝ်ငိုၼ်းလူႇၸိူဝ်းၼႆႉ။ ပေႃးႁဝ်းႁၼ်ပိူၼ်ႈမႃးၼင်ႈတြႃး ၵျၢင်ႉတိုဝ်းၵမ်တြႃးၼႆၵေႃႈ ဢၼ်ႁဝ်းလႆႈလူႇၼႆႉ မၼ်းတဵမ်ထူၼ်ႈလီလီငၢမ်းငၢမ်းၼႃႇ မၼ်းႁၢၼ်ႉၸႂ်လီလီၼႃႇ။ ၵွပ်ႈပိူဝ်ႈဢၼ်ၼႆႉ မၼ်းလွတ်ႈဢပျၢတ်ႈတၢင်းၽိတ်းၼႃႇ။ ပေႃးႁဝ်းႁဵတ်းပွႆးႁဵတ်းလၢမ်းၼႆႉ ပွင်ႇဝႃႈလူႇတႄႉလူႇၼင်ႇၵဝ်ႇ ၵူၺ်းၵႃႈမၼ်းလူႇၼႃႈလူႇတႃၼၼ်ႉၼႃႇၼေႃႈ ၶႂ်ႈလႆႈၼႃႈလႆႈတႃၼၼ်ႉၼႃႇ။ ပေႃးပဵၼ်ၼၼ် လူဝ်ႇလႆႈလဵင်ႉလဝ်ႈလဵင်ႉယႃႈ လူဝ်ႇလႆႈမူၼ်ႈမူၼ်ႈပျေႃႇပျေႃႇ ဢၼ်ၼႆႉမၼ်းလေႃးလႄးသုၼ်သၢၼ်ၼႃႇ။ ႁဵတ်းလီၵေႃႈမီး ႁဵတ်းႁၢႆႉၵေႃႈမီးၼၼ်ႉၼႃႇ။ ဢၼ်ႁဝ်းမႃးလူႇၼႂ်းပၢင်ၵျၢင်ႉတိုဝ်းၵမ်တြႃးၼႆႉ မၼ်းထွတ်ႈမၼ်းမျၢတ်ႈၼႃႇ။ ငိုၼ်းၶမ်း 1 ဝၢတ်ႇ 1 10 1 20 100 100 ၼႆႉ မီးၵႃႈမီးၶၼ်သဵင်ႈသဵင်ႈ။ လွင်ႈၸေႇတၼႃႇ ဢၼ်ႁဝ်းလႆႈဢဝ်ဝႃႈ ဢဝ်တူဝ်ႁဝ်းႁဵတ်းၵေႃႈ ပဵၼ်ၵုသူဝ်ႇ ႁွင်ႉၵႃႇယၵုသူဝ်ႇ။ ဝၸီႇၵုသူဝ်ႇၼႆႉၵေႃႈ ႁဝ်းသမ်ႉၶိုၼ်းသေႃႇသူၼ်းမွၵ်ႇ ဢူၺ်းၵေႃႉပီႈၼွင်ႉ ထမ်ႇမမိတ်ႉသူၺ်ႇႁဝ်းၼႆႉ ပိူၼ်ႈတေမီးပၢင်တြႃးဝႃႈ ဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃးလႄႈ ပေႃးမီးၸေႇတၼႃႇ ၶႂ်ႈလူႇၶဝ်ႈသွမ်းၽၵ်းသွမ်းၼႆၵေႃႈ လူႇလႆႈ။ ဢမ်ႇၸႂ်ႈဝႃႈ ပေႃးဢမ်ႇမီးငိုၼ်း လူႇလႆႈ ဢမ်ႇၸႂ်ႈ လူႇလႆႈၵေႃႈ လႆႈ 1000 လႆႈ 10000 လႆႈ 100000 ၶႃႈလႆႈၼႆ ဢၼ်ၼႆႉၵေႃႈ ပဵၼ်ဝၸီႇၵုသူဝ်ႇၼင်ႇၵဝ်ႇ။ မၼေႃးၵုသူဝ်ႇၼႆႉ ႁၼ်ပိူၼ်ႈႁဵတ်းၵျၢင်ႉတိုဝ်းၵမ်တြႃးၼႆႉ သင်ဝႃႈႁဝ်းဢမ်ႇလႆႈမႃး ႁဝ်းဢမ်ႇလႆႈႁဵတ်းၼႆၵေႃႈ ႁဝ်းၵေႃႈႁူမ်ၸူမ်းၸွမ်းၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဢႃႈ။ လိူဝ်သေၼၼ်ႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈဝႃႈ ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းပၢင်တြႃး ၵွပ်ႈပိူဝ်ႈသြႃႇသုမႃးလူင်ႁဝ်း ပေႃႈဝုၼ်ထီး ဝိၸိတထမ်ႇမၼၼ်ႉ လႆႈမႃးတႄႇငဝ်ႈႁူဝ်ပိုင်းမၼ်း တီႈၼႂ်းမိူင်းတႆး ပွတ်းၸၢၼ်းၼႆႉ ပဵၼ်ပထမဢွၼ်တၢင်း ၵိင်ႇၽႄႇၶဝ်ႈမႃးတီႈၼႆႈၼႆႉ။ ၵွပ်ႈပိူဝ်ႈၼၼ်ၼႃႇ ယူႇလၢႆးလႄႈသႃႇသၼႃႇ ယူႇလၢႆးလႄႈၶေႃႈသင်ႇၵႂၢမ်းသွၼ်ၶွင် ၵေႃႉပဵၼ်သြႃႇသုမႃးႁဝ်း ပေႃႈဝုၼ်ထီး ဝိၸိတထမ်ႇမၼႆႉ တေဢမ်ႇလႆႈႁၢႆႁူင်ၵႂႃႇတၢင်းလႂ်ၼႆႉ ႁဝ်းႁႃးပဵၼ်လုၵ်ႈၼွင်ႉတပႄးၼႆႉၵေႃႈ သမ်ႉၶိုၼ်းသိုပ်ႇၵႂႃႇ ၶႆႈၵႂႃႇ တေႃႉၶႃႈဝႃႈ ၽႂ်ပဵၼ်ၵေႃႉႁႃမႃး ၵေႃႉလႂ်သမ်ႉႁူႉႁၼ်လႄႈ ႁဝ်းၸင်ႇတေလႆႈႁေႃးၼႂ်းပၢင်တြႃးၵူႈပွၵ်ႈဢႃႈ။ ႁေႃးၼႄၵုင်ႇၵျေးၸူး ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းၼႃႇ ပဵၼ်တင်းပေႃႈပဵၼ်တင်းမႄႈ ပေႃႈဝုၼ်ထီးႁဝ်းၼႆႉ ၸင်ႇလႆႈႁဝ်းပေႃးလႆႈၶုၵ်းၸႂ်လႆႈၶႆႈၸႂ်ထိုင် ၵူၺ်းၵႃႈ ႁဝ်းတေလႆႈႁဵတ်းတြႃးၼၼ်ႉၼႃႇၼေႃႈ ႁဝ်းထွမ်ႇဢဝ်လွၵ်းလွၵ်းလၢႆလၢႆ ဢၢၼ်ႇဢဝ်လွၵ်းလွၵ်းလၢႆလၢႆၼႆႉ ႁဝ်းသမ်ႉဢမ်ႇၸွမ်းသဵၼ်ႈတၢင်း ႁဝ်းသမ်ႉဢမ်ႇႁဵတ်းၵၢၼ်တြႃးၵေႃႈ ပွင်ႇဝႃႈဢမ်ႇထွမ်ႇၵႂၢမ်းၼင်ႇၵဝ်ႇ ပွင်ႇဝႃႈမၼ်းယုမ်ႇၸိူင်ႉၼၼ်ၵူၺ်း မၼ်းယုမ်ႇတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁႃးတင်းမူတ်းတင်းသဵင်ႈ ၼႂ်းပီၼိုင်ႈပွၵ်ႈၼႆႉ ႁဝ်းတေလႆႈမႃးပိုတ်ႇပၢင်တြႃးယႂ်ႇၼႆႉ ၵွပ်ႈပိူဝ်ႈဝႃႈမၼ်းမီးလၢႆတီႈလၢႆၽၢႆႇလၢႆပၢႆး ၵွပ်ႈပိူဝ်ႈႁဝ်းယင်းတိုၵ်ႉႁဵတ်းတိုၵ်ႉတႄႇတိုၵ်ႉသၢင်ႈ တီႈလႂ်ၵေႃႈ လူဝ်ႇႁဵတ်းလူဝ်ႇတႄႇလူဝ်ႇသၢင်ႈ တီႈလႂ်ၵေႃႈ မၼ်းပဵၼ်ဢၼ်ၵိုၼ်းၶွၼ်ႈဝႆႉ ၼင်ႇႁိုဝ်လႄႈ မၼ်းပေႃးတေပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇၼႆၵေႃႈ ၸဝ်ႈသြႃႇၵေႃႈၶတ်းၸႂ် ၼင်ႇႁိုဝ်လႄႈ မၼ်းတေ သႃႇသၼႃႇ ၼႂ်းဢၼတ်ႉတဝိပသ်သၼႃႇ ၼႂ်းပိူင်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ မၼ်းတေလႆႈႁိူင်းပိူင်းသႂ်ၵႂႃႇတႄႉတႄႉၼႃႇၼႃႇ။ မၼ်းၵေႃႈယူႇတီႈလႂ်တူၵ်းတီႈလႂ်ၵေႃႈ မၼ်းၵတ်းယဵၼ်တီႈၼၼ်ႈၼၼ်ႉၼႃႇ။ မိူၼ်ၼင်ႇတၵႃႇႁဝ်းၶဝ်လႆႈယိၼ်းၶၢဝ်ႇယိၼ်းငၢဝ်း ယဝ်ႉၵေႃႈသမ်ႉလႆႈတိတ်းတၢမ်း လႆႈၵျၢင်ႉတိုဝ်းၵမ်မႃးၸွမ်းၵၼ် ပီယၢဝ်းၶၢဝ်းႁိုင် ဢၢၼ်ႇႁူဝ်ပီ ဢၢၼ်ႇႁူဝ်သိပ်းသိပ်းပီမႃးၼေႃႈလူး ဢၼ်ႁဝ်းလႆႈႁူႉၸၵ်းၵၼ်မႃးၼႆႉၵေႃႈ ဢမ်ႇလႃႉဢမ်ႇပွႆႇဢမ်ႇပႅတ်ႈၵၼ်ၼႆႉၵေႃႈ မၢင်ၵေႃႉၵေႃႈ ၵႂႃႇထိုင်တႃႈၶီႈလဵၵ်းၵေႃႈမီးၼႃႇ။ ၸဝ်ႈႁဝ်းၵေႃႈယူႇတႃႈၶီႈလဵၵ်းၵေႃႈ မိူဝ်းထိုင်တႃႈၶီႈလဵၵ်းၵေႃႈမီးၼႃႇ။ ၵေႃႉႁဝ်းႁဵတ်းၼႃးယိူင်းၼႆႉၵေႃႈ သမ်ႉၵႂႃႇပၼ်ႁႅင်းၼႃးယိူင်း ၵမ်းၼႆႉ ႁဝ်းမႃးတီႈႁဵတ်းၵၢတ်ႇၵူႇၼႆႉ တၵႃႇၼႃးယိူင်းၶဝ်ၵေႃႈ သမ်ႉမႃးပၼ်ႁႅင်းၼင်ႇၵဝ်ႇ၊ တၵႃႇမၢင်ႇမူင်ႈသုင်ၶဝ် တၵႃႇဝၢၼ်ႈမိူင်းပဵင်းၶဝ် တၵႃႇတွင်ႇၵျီး ဢၼ်ၸႃႉပဵၼ်လုၵ်ႈပဵၼ်လၢၼ် ပေႃႈဝုၼ်ထီး ဝိၸိတထမ်ႇမႁဝ်း ဢၼ်လုၵ်ႉတီႈလၢႆးၶႃႈမႃးၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်မႃးႁဵတ်းဝေႇယႃႇဝိတ်ႉၸ လႆႈမႃးလူႇမႃးတၢၼ်းၵေႃႈ ပဵၼ်ဢၼ်လႆႈဝႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၵႂႃႇၵူႈဝႃႈၽၢႆႇၵူႈပၢႆး ၵူႈဝၢၼ်ႈၵူႈမိူင်း လႆႈမႃးၽွမ်ႉသဵင်ပဵင်းပၢၵ်ႇၵၼ် တင်းႁွင်ႇတင်းၸၢၼ်းတၢင်းဢွၵ်ႇၼႆႉၵေႃႈ လႆႈမႃးၽွမ်ႉသဵင်ပဵင်းပၢၵ်ႇၵၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ လွင်ႈဢၼ်ၵၢင်ၸႂ်ႁဝ်းမုင်ႈမွင်း ၶႂ်ႈပဵၼ်ၵေႃႈ မၼ်းတေတဵမ်ထူၼ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈ ၵူႈၵေႃႉၵူႈၵူၼ်း လႆႈမႃးႁဵတ်းထိုင် ၼႂ်းၶၢဝ်းတၢင်း 9 ဝၼ်း 10 ဝၼ်း 11 ဝၼ်းၼႆႉၼႆႉၵေႃႈ ငၢႆႈငၢႆႈၼင်ႇၵဝ်ႇၼေႃႈ။ ႁဝ်းတေပွႆႇၽႃႈဝၢၼ်ႈ ပွႆႇၽႃႈႁိူၼ်းႁဝ်းဝႆႉလႄႈ ဝႆႉၶိင်ႇဝႆႉၶၢဝ်းသုၼ်ႇတူဝ်ႁဝ်းဝႆႉလႄႈ မႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉၵေႃႈ မၼ်းငၢႆႈငၢႆႈ။ ဢၼ်လႂ်ၵေႃႈ မၼ်းပဵၼ်ၵၢၼ်မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉႁေပွၵ်ႈလူး ၵေႃႈလီဢီးလူၼင်ႇၵဝ်ႇ မၼ်းဢမ်ႇၸႂ်ႈၵတ်းၵတ်းယဵၼ်ယဵၼ် မိူၼ်မိူင်းပိူၼ်ႈၼၼ်ႉၼေႃႈ။ ပေႃးလူဝ်ႇႁဵတ်းလူဝ်ႇႁႃမႃးလၢႆ ပေႃးဢမ်ႇလူဝ်ႇသႂ်ႇၶွၼ်ႇတႂ်ႈၶွၼ်ႇၼိူဝ်တႄႉၵေႃႈ ၵတ်းယဵၼ်ယူႇၼေႃႈ။ ဢၼ်ၼႆႉဢမ်ႇၸႂ်ႈလူး မၼ်းမႃးလၢႆၶွၼ်ႇမႃးလၢႆပၢႆးၼႃႇ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ်ၵေႃႈ ႁူႉယူႇၵူႈၸိူင်ႉ။ ၵူၺ်းၵႃႈ ပေႃးႁဝ်းသမ်ႉတေမုင်ႈမွင်းဢၼ်ၼၼ်ႉတိၵ်းတိၵ်း ႁဝ်းဢမ်ႇႁႃၶိင်ႇႁႃၶၢဝ်းႁႃယၢမ်းၼႆႉ ႁဝ်းသမ်ႉတေၵႂႃႇၶၢင်းလွင်ႈၼၼ်ႉတိၵ်းတိၵ်းၼႆ ပေႃးၸၢတ်ႈတေမႃး သမ်ႉတေယၢပ်ႇဢၼ်ၼႆႉထႅင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈသမ်ႉလူဝ်ႇၼႅတ်ႈႁဵတ်းၼင်ႇၵဝ်ႇဢႃႈ။ ၵၢၼ်လီၵၢၼ်ၵုသူဝ်ႇၼႆႉၵေႃႈ ပေႃးႁဝ်းတေပႂ်ႉမၼ်းတၼ်းၼႆ ႁူႉဝႃႈမၼ်းတၼ်းႁိုဝ်ပွၵ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၸၢင်ႈႁိမ်လႆႈၵေႃႈ ႁဝ်းမီးၸေႇတၼႃႇဢၼ်လႂ်၊ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးတႄႉၵေႃႈ ႁႃတီႈဝႃႈမၼ်းမီးဢႃႈ။ ဢၼ်ၼႆႉတႄႉ မၼ်းမျၢတ်ႈလိူဝ်သေပိူၼ်ႈတင်းသဵင်ႈဢႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးလီ တြႃးထွတ်ႈတြႃးမျၢတ်ႈၼႆႉ ၵွပ်ႈပိူဝ်ႈႁဝ်းဢဝ်ၶၼ်ႇထႃႇ ဢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းဢမ်ႇမႃး ႁဝ်းဢဝ်ငိုၼ်းလူႇၵေႃႈ ယင်းပဵၼ်ပိူင်ၼိုင်ႈဢႃႈၼေႃႈ။ ဢဝ်တူဝ်ႁဵတ်းၵေႃႈ ယင်းငၢႆႈဝႃႈ၊ ဢဝ်ငိုၼ်းလူႇၵေႃႈ ယင်းငၢႆႈဝႃႈ၊ ႁဝ်းလၢတ်ႈၼႄပိူၼ်ႈၵေႃႈ ယင်းငၢႆႈဝႃႈ၊ ႁူမ်ၸူမ်းၵေႃႈ ယင်းငၢႆႈယူႇၼင်ႇၵဝ်ႇဢႃႈ။ ၵူၺ်းၵႃႈ တႃႇတေၸုၼ်ႉတူဝ်ၸုၼ်ႉၸႂ်လႄႈ ၸုၼ်ႉၶၼ်ႇထႃႇႁႃႈပိူင်လႄႈ လူႇပၼ်ၽြႃးတြႃးသင်ႇၶႃႇၼၼ်ႉ မဵဝ်းဢၼ်မၼ်းၸုၼ်ႉယၢပ်ႇၼႃႇဝႃႈ။ ႁဝ်းၵေႃႈယင်းႁတ်းၸုၼ်ႉ ပေႃးတၢၼ်ႇၼႆႉၵေႃႈ ပွင်ႇဝႃႈ ႁဝ်းပဵၼ်ၵေႃႉၵတ်ႉၶႅၼ်ႇၵေႃႉၼိုင်ႈ ပဵၼ်ၵေႃႉဢႃႇသႃႇၼီႇၵေႃႉၼိုင်ႈဢႃႈၼေႃႈ။ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ လူဝ်ႇလႆႈထၢင်ႇယႂ်ႇဝႆႉၼင်ႇၵဝ်ႇ ႁဝ်းပဵၼ်ၵူၼ်းၼေႃႈ။ ယႃႇပေထၢင်ႇလဵၵ်ႉဝႃႈ လူဝ်ႇ ၵဝ်ပေႃးဢမ်ႇႁဵတ်းဢမ်ႇယိူၼ်ႉသင်မိူၼ်ပိူၼ်ႈၼႆၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းယူႇႁင်းၵူၺ်း ယူႇႁေႃယူႇႁိူၼ်းႁင်းၵူၺ်း ဢၼ်ဝႃႈၼၼ်ႉ မၼ်းငၢႆႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈမႃးၸူႉတုမ်ၵၼ်ၼႆလႄႈ ႁဵတ်းၵၢၼ်တၢင်းလႃႈ ပိူၼ်ႈၵေႃႈၸၼ်ႁဝ်း ႁဝ်းၵေႃႈၸၼ်ပိူၼ်ႈၼၼ်ႉၼႃႇ။ ၵူၼ်းတူၺ်းႁဝ်းၵေႃႈမီးလူး ဢမ်ႇၸႂ်ႈပွႆႇႁဝ်းပွႆႇပႅတ်ႈလႃႉပႅတ်ႈလႄႈ ၶႂ်ႈႁဝ်းယူႇၸိူင်ႉႁိုဝ်ယူႇ ၶႂ်ႈႁဝ်းၼင်ႈၸိူင်ႉႁိုဝ်ၼင်ႈ ဢမ်ႇၸႂ်ႈလူး။ မၼ်းပျေႃႇလိူဝ်ႁဵတ်းၵၢၼ်တြႃးၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢဝ်ဢႃႈ ပေႃးတေဝႃႈသိုဝ်ႈသိုဝ်ႈတႄႉ။ ၵွပ်ႈပိူဝ်ႈႁၢင်ႈမၼ်းယၢပ်ႇ မိူၼ်ႁဝ်းၼင်ႈၵႂႃႇၼင်ႇၵဝ်ႇ ပေႃးဝႃႈမၼ်းပေႃးယဝ်ႉၵေႃႈ မၼ်းဝဝ်တူဝ်ဝဝ်ၸႂ်သဵင်ႈသဵင်ႈၼႃႇ ၵတ်းယဵၼ်သဵင်ႈသဵင်ႈၼႃႇ။ ၵွပ်ႈပိူဝ်ႈၼၼ်ၼႆ လွင်ႈတြႃး တီႈဢၼ်ႁဝ်းလႆႈယဝ်ႉတူဝ်လီငၢမ်းၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မၼ်းမီးထႅင်ႈ တႃႇတေၽၢၵ်ႇႁဝ်းၵေႃႈ ႁေႃးၵၼ်ၵူႈဝၼ်းဝၼ်းၼႃႇၼေႃႈ။ ဢၼ်ၼမ်လွင်ႈမၼ်းတႄႉၵေႃႈ ႁဝ်းယႃႇပေလူင်တူဝ်လိုမ်းၶိင်း ႁဝ်းပေႃးၵႂႃႇႁေႃၵႂႃႇႁိူၼ်းၵေႃႈ ဢမ်ႇႁူႉၶိင်ႇၶႃႈၶၢဝ်းယၢမ်းႁဝ်းၼႆႉ မၼ်းတေမီးမွၵ်ႈၵႃႈႁိုဝ်။ မၼ်းဝႆးမႃးတိၵ်းတိၵ်း ႁဝ်းၸမ်ထဝ်ႈၸမ်ပဵၼ်ၸမ်တၢႆမႃးလွႆးလွႆး မၼ်းၵိူင်းမႃးလွႆးလွႆးၼၼ်ႉၼႃႇ ႁဝ်းတေတၢႆမိူဝ်ႈလႂ် ႁဝ်းဢမ်ႇႁူႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယူႇၵေႃႈလီ ႁဝ်းၼွၼ်းၵေႃႈလီ ႁဝ်းၵႂႃႇၵေႃႈလီ ႁဝ်းပႆၵေႃႈလီ ႁဝ်းယူႇဢၼ်လႂ်သေဢမ်ႇဝႃႈ ႁဵတ်းၵၢၼ်ယူႇသင်သေဢမ်ႇဝႃႈ မၼ်းၵိုင်ႉၵၢင်ႉပဵၼ်ၽေးပဵၼ်ၽႆး ပေႃႇၵိူတ်ႇၶိုၼ်ႈမႃးၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ ႁဝ်းၵေႃႈယႃႇပေလိုမ်းဢၼတ်ႉတၼေႃႈ။ ႁဝ်းၶဝ်ႈၸႂ် ၶဝ်ႈဢူၵ်းၶဝ်ႈၸႂ်လီလီ ၵူႈၸိူဝ်ႉၵူႈလွင်ႈၼႆႉ ဢေႃႈ ဢမ်ႇဢုပ်ႉပိူင်ႇလႆႈလူး။ မၼ်းပဵၼ်ဢၼတ်ႉတသၽေႃးလူး။ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၵႂႃႇၵေႃႈလီ မိူဝ်ႈႁဝ်းၸုၵ်း မိူဝ်ႈႁဝ်းၵိၼ်ယူႇၼၼ်ႉၵေႃႈလီ ႁႂ်ႈႁဝ်းထိင်းတူဝ် ထိင်းသူပ်း ထိင်းၸႂ်ႁဝ်းႁႂ်ႈလႆႈ လေႃးၽ တီႈႁဝ်းယၢမ်ႈမီးမႃး ပေႃးမၼ်းပဵၼ်လေႃးၽ တီႈမၼ်းသၢင်ႇထုၵ်ႇၵေႃႈ ႁဝ်းၵေႃႈလူဝ်ႇသေႃးၽွင်ႈၼၼ်ႉၼႃႇၼေႃႈ။ တေႃးသ ဢၼ်ႁဝ်းၶီၸႂ်လမ်ၸႂ်ၵမ်ၼၼ်ႉၵေႃႈ ႁဝ်းၵေႃႈလူဝ်ႇဢဝ်တြႃးသေႃးပၼ်ၽွင်ႈၼၼ်ႉၼႃႇ။ ၸိူင်ႉၼႆ ၵိုင်ႇတၢၼ်ႇႁဝ်းႁဵတ်းတြႃးၼၼ်ႉၼႃႇ။ မႃႇၼ တိတ်ႉထိ ဢၼ်ႁဝ်းမီးၼႆႉၵေႃႈ ႁဝ်းၵေႃႈလူဝ်ႇသေႃးၽွင်ႈၼၼ်ႉၼႃႇ။ မေႃးႁ တီႈဢၼ်ႁဝ်းမီးၼၼ်ႉၼႆႉၵေႃႈ ႁဝ်းၵေႃႈလူဝ်ႇသေႃးၽွင်ႈၼၼ်ႉၼႃႇ။ ဢဝ်တြႃးၶဝ်ႈဢူၵ်းၶဝ်ႈၸႂ်ၽွင်ႈၼၼ်ႉၼႃႇ။ မိူဝ်ႈလႂ်မိူဝ်ႈၼၼ်ႉ ႁဝ်းၵိူတ်ႇမႃးလႄႈ မၼ်းတေ ဢမ်ႇတၢႆၵေႃႈဢမ်ႇၸႂ်ႈလူး။ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းႁဝ်းၼႆႉ တူဝ်ႁဝ်းၼႆႉ တေယူႇထႃႇဝရၵေႃႈဢမ်ႇၸႂ်ႈလူး။ ယူႇၵေႃႈမၼ်းပူၼ်ႉပၢၵ်ႇဢႃႈ။ ပေႃးပၢၵ်ႇၵေႃႈမၼ်း ဢီႈသင်ၵေႃႈမၼ်းမိူၼ်ၵဝ်ႇဢႃႈ။ ယၢမ်းတေဢမ်ႇထိုင်ပၢၵ်ႇၵွၼ်ႇၼႃႇ။ 70 80 မႃးၵေႃႈ ၶႂ်ႈပေႃးလိူဝ်ၸႂ်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းႁႃးၵူႈၵေႃႉၵေႃႉၵူၼ်းၵူၼ်း ၵူႈၸဝ်ႈၸဝ်ႈ ၵူႈပႃးပႃး တီႈဢၼ်ႁဝ်းလႆႈမႃး ဢွၼ်ၵၼ်ႁဵတ်းၵျၢင်ႉတိုဝ်းၵမ်တြႃးၼႆႉၼႆႉၵေႃႈ လႆႈဝႃႈပဵၼ်ဢူၺ်းၵေႃႉ မီးသူၺ်ႇထမ်ႇမ မီးသူၺ်ႇၵၼ်။ ဝၼ်းၼႃႈထႃႈလိုၼ်းမႃးၼႆႉၵေႃႈ ယႃႇပေလူင် ပေႃးၶိင်ႇၶႃႈၶၢဝ်းယၢမ်းမႃးၼႆႉၵေႃႈ တိတ်းတၢမ်း ယဝ်ႉၵေႃႈ ႁဝ်းၶဵၼ်ၸိုဝ်ႈ ႁဝ်းမီးၶဵၼ်မၢႆၽူင်းဝႆႉၼၼ်ႉၼႆႉၵေႃႈ ပေႃးဝၼ်းၼၼ်ႉ ႁဝ်းတေပိုတ်ႇပၢင်တြႃးမႃးၼႆႉၵေႃႈ ႁဝ်းတေလႆႈထူဝ်းသႅတ်ႉႁႃၵၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁဝ်းတေႁဵတ်းတီႈဢၼ်မၢႆတွင်းႁဝ်းဝႆႉ ၵတ်ႉႁဝ်းဝႆႉဝႃႈ ၼႂ်းဢၼ်ၵူၼ်းမႃးၶဝ်ႈၵျၢင်ႉတိုဝ်းၵမ်ပၢင်တြႃး ဢၼတ်ႉတႁဝ်းၼႆႉ မၼ်းမီးလၢႆၵေႃႉၼႆႉ ႁဝ်းၸင်ႇႁႂ်ႈႁူႉၶေႃႈမုၼ်းၸိူဝ်းၼၼ်ႉဝႆႉၼၼ်ႉ ႁဝ်းႁဵတ်းၵတ်ႉဝႆႉပၼ်ႁဝ်းၶႃႈၵူႈၵေႃႉၼၼ်ႉ။ ပေႃးဝႃႈပီတေမႃးၵေႃႈ ဢၼ်ၵူၼ်းလႆႈၵတ်ႉလႆႈမႃးၶိုၼ်းမူတ်းမူတ်းၼႃႇ လူဝ်ႇလႆႈဢွၼ်ၵူၼ်းတၢင်ႇၵေႃႉ ဢၼ်ပိူၼ်ႈလႆႈၼၼ်ႉမႃးၼၼ်ႉၼႃႇၼေႃႈ။ လႆႈယဝ်ႉၵေႃႈ လူဝ်ႇလႆႈမႃးၼႃႇ။ ဢၼ်ၼၼ်ႉ ပွင်ႇဝႃႈ မၢႆဝႆႉပဵၼ်ၶဝ်ႈၼႂ်းသႃႇသၼႃႇဝႃႈၼၼ်။ ႁဝ်းလႆႈၶဝ်ႈသႃႇသၼႃႇၼႆႉ ပေႃးႁဝ်းၸမ်လီလႄႈ ႁဝ်းတေမိူဝ်းတီႈၼၼ်ႈၼႃႇၼႆႉၼႃႇ။ ပေႃးႁဝ်းယူႇတၢင်းၼႆႉၵေႃႈ ပေႃးယူႇတၢင်းပွတ်းၸၢင်းၵေႃႈ ႁဝ်းၸမ်ၵၢတ်ႇၵူႇ ႁဝ်းတေလႆႈမႃးၵၢတ်ႇၵူႇ ႁဝ်းတေလႆႈမႃးပၼ်ဝႃႇပၼ်ႁႅင်းၼၼ်ႉၼႃႇ။ ထိုင်ၸဝ်ႈသြႃႇႁဝ်းဢမ်ႇယူႇသေတႃႉၼႆၵေႃႈ ၵွပ်ႈပိူဝ်ႈတီႈၼႆႈၵေႃႈ မီးမႄႈၶဝ်ပႆၼမ်ၵူၺ်းလူး ၽူႈၸၢႆးဢမ်ႇပေႃးမီးၼႃႇ။ မၼ်းလၢႆၸိူဝ်ႉလၢႆလွင်ႈ မိူၼ်မႄႈႁဝ်းႁၼ်ၼၼ်ႉၼႃႇၼေႃႈ။ တင်း ႁဝ်းၸမ်လီလႄႈၼႆႉ ႁဝ်းၵႆႉၵႆႉမႃးႁႃႁဝ်းၽွင်ႈ ပၼ်ဝႃႇပၼ်ႁႅင်းၵၼ်ၽွင်ႈ လႄႈ သႃႇသၼႃႇႁဝ်းတေႁိူဝ်ႈႁိူင်းပိူင်းသႂ်ၵႂႃႇ။ ၵွပ်ႈပိူဝ်ႈၵူၼ်းတႃႇတေယူႇသဝ်းၵၼ်ၼႆႉၵေႃႈ ဢမ်ႇငၢႆႈငၢႆႈလူး။ ၵွပ်ႈပိူဝ်ႈၼၼ်ၼႆႉၵေႃႈ ယႃႇပေလူင် ယႃႇပေလိုမ်း ၸမ်တီႈလႂ်ၵေႃႈ ႁဝ်းၵေႃႈႁဵတ်းတီႈၼၼ်ႈၵေႃႈလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁႃး ၵူႈၵေႃႉၵူႈၵူၼ်း လႆႈဢွၼ်ၵၼ်မႃးႁဵတ်း လွင်ႈတႃႇၼ သီႇလၵေႃႈ တဵမ်ထူၼ်ႈၼႃႇ၊ လွင်ႈၽႃႇဝၼႃႇၼႆႉၵေႃႈ တဵမ်ထူၼ်ႈၼႃႇ၊ လွင်ႈဝိပသ်သၼႃႇၼၼ်ႉၼႆႉၵေႃႈ ၼႃႈၼိုင်ႈ ၼႃႈၼိုင်ႈၵေႃႈ ႁဝ်းတေလႆႈၼင်ႇၵဝ်ႇ ပေႃးႁဝ်းဢမ်ႇႁၢင်ႉတႄႉ ဢၼ်ႁဝ်းလႆႈမႃးၶဝ်ႈပၢင်တြႃးၼၼ်ႉ မျၢတ်ႈၵေႃႈ ႁဝ်းဢမ်ႇသုမ်းဢဝ်လူး။ ပေႃးႁဝ်းဢမ်ႇႁၢင်ႉတႄႉၵေႃႈ ၼႂ်းဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈၼႆႉ မၼ်းထိုင်လႄႈမႂ်ႇမႂ်ႇ။ ဝၼ်းၼႃႈ 1 ဝၼ်း တေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ်၊ ပီၼႃႈ 1 ပီ တေႃႇထိုင် 7 ပီႁႃႉ 10 ပီႁႃႉ ၼႆၵေႃႈဝႃႈၵွၼ်ႇၼႃႇၼေႃႈ။ ၼိုင်ႈၸၢတ်ႈ တေႃႇထိုင်ၸဵတ်းၸၢတ်ႈၼၼ်ႉၼႃႇ ၼႂ်းၼႃႈသီႇၼႃႈၼႆႉ ႁဝ်းတေလႆႈၼင်ႇၵဝ်ႇ။ ႁႂ်ႈႁဝ်းယႃႇပေလူင်တူဝ်လိုမ်းၶိင်း ယူႇသတိ ယူႇၼႂ်း ႁဵတ်းသင်သေၵေႃႈယဝ်ႉ ယႃႇဢဝ်ၺၢၼ်ႇပိင်ႇၺႃႇႁဝ်း ႁူႉဢၼ်တၼ်းၸွမ်း ၵျၢင်ႉတိုဝ်းၵမ်တြႃးၵႂႃႇ ပၢႆးၸဝ်ႉပၢႆးၶမ်ႈႁဝ်း ပေႃးၵေႃႇႁေႃၵေႃႇႁိူၼ်းႁဝ်းၵေႃႈ ယႃႇပေလူင်ၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇဢၼ်တၵႃႇႁဝ်းၶဝ်ၸဝ်ႈၶဝ် ၵူႈၸဝ်ႈၵူႈပႃး တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်းၼႆလႄႈ မႃးဢွၼ်ၵၼ်ၶဝ်ႈလႆႈဝႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉ။ ဢၼ်လႆႈမႃးႁဵတ်းၵူႈၸိူဝ်ႉၵူႈလွင်ႈ တႃႇၼ သီႇလ သမထ ဝိပသ်သၼႃႇၼႆၵေႃႈ လႆႈဝႃႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉ။ ဢၵျွင်းဢၵျူဝ်း တီႈဢၼ်ႁဝ်းႁဵတ်းလႆႈၼၼ်ႉၼႆၵေႃႈ တေလႆႈဝႃႈ တဵမ်တဵမ်လီလီ ထူၼ်ႈထူၼ်ႈငၢမ်းငၢမ်းယဝ်ႉၼႃႇ။ ဢၼ်ၵၢင်ၸႂ်မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတရသမ်ႇပတ်ႉတိလႄႈသင်ၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ်။ မိူၼ်ၼၼ် ၵုသူဝ်ႇတၢင်းလီ တီႈႁဝ်းလႆႈမႃးႁဵတ်း တႃႇၼ သီႇလ သမထ ဝိပသ်သၼႃႇၼၼ်ႉၼႆ ၶႂ်ႈဝႃႈ ၸွတ်ႇထိုင်ပေႃႈမႄႈ ၵုမ်ႇၵျေးၸူးႁဝ်းလႄႈသင် မီးယႃႇဝိသႃႇၶဝ် တင်းမူတ်းတင်းသဵင်ႈ ဢၼ်တေလႆႈလူႉႁၢႆတၢႆၵႂႃႇ ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈႁဝ်း သတ်ႉတဝႃႇ တင်းမူတ်းတင်းသဵင်ႈ တီႈဢၼ်ႁဝ်းႁႃးလႆႈတင်ႈၸႂ်ၶႃႈၵေႃႈတၢႆၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၼၼ်ႉၵေႃႈလီ သတ်းဢၼ်ယူႇၼႂ်းၼမ်ႉၼႂ်းလိၼ် သတ်းဢၼ်ယူႇၼႂ်းဢႃႇၵၢတ်ႇၵၢင်ႁၢဝ် သတ်းသွင်တိၼ်သီႇတိၼ် သတ်းဢၼ်မီးလၢႆလၢႆတိၼ် သတ်းဢၼ်မီးတိၼ်ၸိူဝ်းၼၼ်ႉၼႆၵေႃႈ ၶဝ်ၵႂႃႇပဵၼ်ၼႂ်းၽဝၽုင်လႂ်ၵေႃႈ ႁႂ်ႈၶဝ်ပေႃးလႆႈပူၼ်ႉတုၵ်ႉၶလႄႈ ထိုင်သုၶၵတ်းယဵၼ်သေၵမ်းၼႃႇ။ ဢၼ်ၵၢင်ၸႂ်တၵႃႇႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီး သူးတွင်းမုင်ႈမွင်းဢၼ်လႂ်ၼႆၵေႃႈ ႁႂ်ႈလႆႈပေႃးတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉဢမ်ႇႁႃႈ ဢမ်ႇၵႃႈဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။